ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၶႃႈႁဝ်းၶိူဝ်းႁၢၼ်မိူင်းၼၢႆးလႄႈ ဢူၺ်းၵေႃႉၶဝ် တေဢွၼ်ၵႂႃႇလႄႇတီႈလွႆတမ်းၶွၼ်ႇ တီႈမိူင်းၼၢႆးၼႆၶႃႈၼႃႇ။ လွႆတီႈၼႆႈ တေပဵၼ်လွႆတီႈတူၺ်းမၢၵ်ႇၵုမ်ပၢင်ႇလၢႆႇလႄႈ ၵၢင်ဝၼ်းဢွၵ်ႇၼႆၶႃႈ။ ဢေႃႈၶႃႈ ႁဝ်းၶႃႈလုၵ်ႉမႃးၸဵမ်ၸဝ်ႉ တႄႇမိူဝ်ႈ 5 မူင်းၶိုင်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ ၵၢင်ဝၼ်းၸမ်ဢွၵ်ႇယဝ်ႉၶႃႈၼႃႇ။ ပေႃးၼၼ် ႁဝ်းၶႃႈမႃးတူၺ်းၵၢင်ဝၼ်းဢွၵ်ႇၸွမ်းၵၼ်ၶႃႈ။ ႁၢင်ႈလီတႄႉၶႃႈၼႃႇ။ ဢၼ်လႆႈႁၼ်ၵႂႃႇၼၼ်ႉ ပဵၼ်ဝဵင်းမိူင်းၼၢႆးၶႃႈၼေႃႈ။ လွႆတမ်းၶွၼ်ႇၼႆႉ တေမီးၸဵင်ႇၸၢၼ်းဝၼ်းတူၵ်း ဝဵင်းမိူင်းၼၢႆးၼႆၶႃႈ။ ဢေႃႈၶႃႈ ၼႆႉပဵၼ်ထႅင်ႈၼႂ်ၼိုင်ႈၶႃႈၼေႃႈ တီႈလႆႈမႃးၽႅဝ်ၼိူဝ်လွႆတမ်းၶွၼ်ႇ။ ႁဝ်းၶႃႈမႃးတူၺ်းၵၢင်ဝၼ်းဢွၵ်ႇၸွမ်းၵၼ်ထႅင်ႈၶႃႈၼႃႇ။ ၼႂ်ၼိုင်ႈလႄႈၼႂ်ၼိုင်ႈ တေဢမ်ႇမိူၼ်ၵၼ်ၶႃႈၼႃႇ။ တေပႅၵ်ႇပိူင်ႈၵၼ်တီႈမၢၵ်ႇၵုမ်မၼ်းၶႃႈ။ ၼႆႉတႄႉ တေပဵၼ်တၢင်းၶိုၼ်ႈမႃးၼိူဝ်ၸိၵ်းလွႆၶႃႈၼေႃႈ။ မၢင်တီႈၵေႃႈမီးၶိုၼ်ႈလႆႈယူႇၶႃႈ။ ၵူၺ်းၵႃႈ ၶိုၼ်ႈလႆႈၼႆႉ ႁဵတ်းဝႆႉႁိုင်ၼႃႇယဝ်ႉၶႃႈၼႃႇ။ ယဝ်ႉၵေႃႈ ၵဝ်ႇၼႃႇယဝ်ႉၶႃႈ။ ၼႆႉၶႃႈ မၢင်တီႈၵေႃႈ မိူၼ်ၸိူင်ႉၼႆယဝ်ႉၶႃႈ။ ၼႆႉတႄႉ တေပဵၼ်လွႆတမ်းၶွၼ်ႇၶႃႈၼေႃႈ။ ၼႆႉလုၵ်ႉတီႈၵႆတႅမ်ႇသေ ထႆႇၶိုၼ်ႈၶႃႈ။ ဢေႃႈၶႃႈ ယိၼ်းၸူမ်းၽူႈပၼ်ႁႅင်းတင်းသဵင်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ယႃႇလိုမ်း သပ်ႉသၶရၢႆႉ ၶႃႈၼႃႇ။